ဝၢႆးသေႁဝ်းၶႃႈ လႆႈထွမ်ႇလႆႈငိၼ်း ထမ်ႇမတေႇသၼႃႇ ထမ်းတြႃး တေႃႇၸဝ်ႈယဝ်ႉယဝ်ႉ ယၢမ်းၼႆႉ ႁဝ်းၶႃႈ ပဵၼ်တွၼ်ႈႁဝ်းၶႃႈ တေလႆႈသိုပ်ႇၶူဝ်း သွၼ်ၵၼ်တေႃႇ သင်ႇၶႃႇသြႃႇ ယွတ်ႈၸဝ်ႈၵေးၸူးၶႃႈ ၼႆႉ ပီၶွႆႈပီ ဝၼ်းသီႇၼၼ်ႉၵၼ်တေႃႇ လိုၼ်းမိူဝ်ႈတၼ်းဝၼ်းၼႆႉယဝ်ႉ ၼႆလႄႈ ယၢမ်းလဵဝ် ပရိသၢတ်ႈၶိင်းၼၢႆးႁဝ်းၶႃႈ တင်းလီတင်းပၢႆး ဢႃႇယုယိုၼ်းၸူးထိုင် ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇ ဢတိယရၼႃႇတေႃႇ မျၢတ်ႈၸဝ်ႈတင်းသၢမ်ၸဵတ်းဢူင်ႇၶုပ်ႉၶႃႈ။ ပုတ်ႉထင်ႇ ပူႇၸေႇမိ ထမ်ႇမင်ႇ ပူႇၸေႇမိ သင်ႇၶင်ႇ ပူႇၸေႇမိ သႃႇထု သႃႇထု ၸဝ်ႈ သႃႇထုၵၼ်တေႃး ၸဝ်ႈၵၼ်တေႃး ၸဝ်ႈၵၼ်တေႃး ၽြႃးဢေႃးၵၼ်တေႃး ၵၼ်တေႃး သင်ႇၶႃႇသြႃႇမျၢတ်ႈ ၸဝ်ႈၵေးၸူး ၸဝ်ႈၶဝ် ၸဝ်ႈတင်းၶၢၼ်တင်းၵျွင်း ၵူႈတူၼ်ၵူႈမုၼ်ၵူႈပႃး တီႈၶႃႈဢေႃႈ။ ၸဝ်ႈသႃႇထုၵၼ်တေႃး တီႈၶႃႈ ၸွမ်းၼင်ႇသူႁွတ်ႈထိုင်မႃး မိူဝ်ႈတၼ်းဝၼ်းၼႆႉ ႁႂ်ႈၸရႃႇဝၼ်းသူ ထိုင်မႃးၶိင်ႇၶႃႈ ၵႃႇလႁၢင်ႈဝႃႇ သတၢင်ႇ ၵျွတ်ႈၼႂ်းၽြႃးပဵၼ်ၸဝ်ႈ ၵွၼ်ႇဢဝ်ၼွင်ႉၸဝ်ႈ တပည့်တပၢၼ်း ရႁၢၼ်းသင်ႇၶႃႇ ဢွၵ်ႇသေဝႃႇသေသၢင်ႇ တြႃးတေႃႇၵမ်ၽြႃးပဵၼ်ၸဝ်ႈၵေႃႈ ဢွၵ်ႇသေတိုၵ်းတေႃႇသူ သႅင်သူငိုၼ်းသူၶမ်း ယႃႇသေယူႇၼႂ်းပႃႇသင်ႇၶႃႇ ယူႇၼႂ်းၵၢၼ်ၼႂ်းၵျွင်းသေၵေႃႈ ၵူၼ်းသေဢူး ပိူင်ပႃႇဝရၼႃႇ တေသႃႇသႃႇလီ လႄႈ ၶျွတ်ႈဝေႇၼေယ သတ်ႉတဝႃႇ ၽယႃးမႃႇ ပီႇသၢင်ႇ သတ်းဝၼ်းတင်းလၢႆ ဝႃႈၸိူင်ႉၼႆၶႃႈဢေႃႈ။ ၸိူင်ႉၼႆၵေႃႈ သူၶႃႈ ထိုင်မႃးဝၼ်းဢၼ် 15 တူၵ်း 16 ၶွင် 17 ၸဝ်ႈၶဝ် ပဵၼ်ဝၼ်းသီႇၼၼ်ႉၵၼ်တေႃႇ မိူဝ်ႈတၼ်းဝၼ်းၼႆႉ ၶႃႈၼႃႇ ပီႈသီႇတီႈဢႃႇၵႃႇ ၶႃႈတၵႃႇတင်းလၢႆ ထႃႇၼသီႇ ႁူဝ်ၵႃး သွမ်းတီႈသမ်ႉတီႈၵႆ တင်းမူတ်းတင်းသဵင်ႈ ၼွင်ႉၽႃႉမႃးမိူင်း ၶတ်းသၢင်ႈႁၢင်ႈပေႃး မႃးတႃႇၼႂ်းၶိူင်ႈလူႇၵူႈတၢင်း လႆႈမႃးဢုတိတ်ႉသႃႇလီႇ ၸွင်ႇလႆႈမႃးလူႇၵၢၼ်ဢၢပ်ႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇ တိရၼႃႇတေႃႇမျၢတ်ႈၸဝ်ႈတင်းသၢမ် ပီႈၼၼ်ႉ သဵင်ႈလီပရိပုင်ႇၼႃႇ မျၢတ်ႈၸဝ်ႈတူဝ်သေၶႃႈလီငၢမ်း တီႈၶႃႈဢေႃႈ။ ၸဝ်ႈၸွမ်းၼင်ႇၵၼ် ၶႃႈပီႈသီႇတီႈဢႃႇၵႃႇ ၶႃႈတၵႃႇတင်းလၢႆ ယူႇၵႄႈလိူၼ်သၢမ် ၼႂ်းတီႈၵႆတၢင်းယၢၼ် ၶွပ်ႈၼိုင်ႈ ပီႈသီႇတီႈဢႃႇၵႃႇ တီႈၵႆတၢင်းယၢၼ် ၼႂ်းၵေႃႉၼိုင်ႈ ပီႈမိူင်းသွင် ဢၶႃႇသၢမ် ၵႂႃႇလႆႈၽႃႇပွတ်ႈၵၼ်ထိုင်မႃး တႃႇၼငိုၼ်းလူင် ငိုၼ်းတႃႇၼလႄႈ သင်ၶႃႇရပီႈသီႇတီႈဢႃႇၵႃႇ ၶႃႈတၵႃႇတင်းလၢႆ ထႃႇၼသီႇ ႁူဝ်ၵႃး သွမ်းတီႈသမ်ႉတီႈၵႆ ယိုၼ်ႈႁွမ်း သဝ်းၵႃႇ ၸိူဝ်းၼႆႉ တင်းသဵင်ႈတင်းလူင် ၼႂ်းၵေႃႉၼိုင်ႈ လိူၼ် 4 သတၢင်ႇဢွၼ်ၵၼ် လႆႈမႃးၶိုၼ်ႈတၢင်ႇၶိုၼ်ႈယွမ်း လွင်ႈမွၵ်ႇထွၵ်ႇပၢၼ် ၽူႈသိင်ႇသိင်ႇၼၼ်ႉလႄႈ သင်ဢမ်ႇၼၼ်ၼႆၵေႃႈ ၼႂ်းၵႄႈဝူင်ႈၵၢင် မီးမႃးသဝ်းသေၼႃႇ သဝ်းတၢင်ႇၼႃႇ ဢၼ်ပဵၼ်ဝေႇယႃႇပိၸႃႇ မီးမုၼ်ၼၢႆးမုၼ်ႁဝ်းၶဝ် ၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလူင် ၶိင်းႁဝ်းၶဝ် ၸိူဝ်းၼႆႉ တင်းသဵင်ႈတင်းလူင် လႆႈမႃးပွင်မႃးႁႅၼ်း ၵႃႇယၵုသူဝ်ႇ ဝေႇယႃႇပိၸႃႇ ၸွမ်းဝၼ်းၵၢင်ဝၢင်း ၸွမ်းၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလူင် ၼင်ႇၼႆ သင်ဢမ်ႇၼၼ်ၼႆၵေႃႈ သူဝႃႈ ထိုင်မႃးထိုင်ၶၢဝ်းၵႃႇလ လႆႈမႃးၽူပ်ႉၽူႈၵႃႈတမ်း ၶွၼ်ႇႁၢင်ႈယွၼ်ႇၽၢႆလူင် ၸွမ်းဝၼ်းၵၢင်ဝၢင်း ၸွမ်းၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလူင် ယင်းဢမ်ႇၵူဝ်လႆႈႁၼ်ပဵၼ် ယဝ်ႉလႆႈတိုၵ်းၵုမ်းသုမ်းမၢၵ်ႇႁူဝ် ၶၼ်ႇထႃႇၵၢႆတႃ ၸွမ်းဝၼ်းၵၢင်ဝၢင်း ၸွမ်းၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလူင် မၼ်းၵေႃႈ လႆႈပီႈသီႇပျႃႇၵႃႇ ၵႃႇၵႃႇတင်းလၢႆ ၵူႈမိူဝ်ႈမႃး ပွင်မႃးႁႅၼ်း ၵႃႇယၵုသူဝ်ႇ ဝေႇယႃႇပိၸႃႇ ၸိူဝ်းၼႆႉ လႆႈပိူင်ႁဵတ်းၽိတ်းၽၢတ်ႇ ၸိူဝ်းၼႆႉ တင်းသဵင်ႈတင်းလူင် ၼၼ်ႉလႄႈ သင်ၵူႈမိူဝ်ႈမႃး ႁဵတ်းဝူၼ်ႉႁဵတ်းၸဵင်ႇ ၼႂ်းဝၼ်းၵၢင်ဝၢင်း ယွၼ်းၶိုၼ်ႈမႃး ၼိူဝ်ၵၢင်ၼိူဝ်ယၢမ်း ၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလူင် မႃးၽူႈမႃးမႅင်ႇ မႃးဝႆႈမႃးသႃ သင်ႇၶႃႇသြႃႇ ၼႆႉ ၸဝ်ႈၵေးၸူး ၸဝ်ႈၶဝ် ၼိူဝ်ၵၢင်ၼိူဝ်ယၢမ်း ၼၼ်ႉလႄႈ သင်ဢမ်ႇႁူႉလႆႈႁၼ် ပဵၼ်တၢင်းၵႃႈ ပႄႇရမႃး ပုၼ်ႇၸႃႇ သႅၼ်လွင်ႈ ၼိူဝ်လွင်ႈသႅၼ်တၢင်း ၵႃႇယ ဝၸီႇ မၼေႃး သုတ်ႉတတူဝ် ၶိင်းၵၢမ်ႇသၢမ်ပႃး ၵႃႇယၵၢမ်ႇသၢမ်ပိူင် ဝၸီႇၵၢမ်ႇသီႇပိူင် မၼေႃးၵၢမ်ႇသၢမ်ပိူင် ပဵၼ်ပဵၼ်တူဝ် ၸရၵၼ်ႇ မိူင်းသီႇပိူင် ၶိူင်ႈဢမ်ႇႁူႉၵူႈဢၼ် ၶိူင်ႈဢမ်ႇႁၼ်ၵူႈၸွင်ႇ ၵႃႇယၵၢမ်ႇသၢမ်ပိူင် သုတ်းတိတ်းၶွပ်ႇသၢင်ႈၶၢႆ ပၢႆးတိၼ်ၶွပ်ႇသၢင်ႈယၢမ်း ယိုတ်ႈယိုတ်ႈယၢမ်း ပၢင်ႇၼေႃး ၶၢမ်ႇၵၼ်ၼႃႇ ၵႆၵႃႈတႃ ဢၼ်ယုင်ႈယုင်ႈမၼ်း ၶွင်ယုင်ႈၸပ်းပဵၼ်ၸပ်းပေႃး ၶုၵ်းၸႂ်သဵတ်ႈၸႂ် တီႈဢမ်ႇထိုင်ဢမ်ႇဢၢပ်ႇ ၽြႃးတြႃးသင်ႇၶႃႇ ယရၼႃႇ ၵႅဝ်ႈၼႃႇ တင်းသၢမ်ၵုင်ႇ ႁိုဝ်ပဵၼ်မႃး ၼိူဝ်ၵၢၼ်ၼိူဝ်ယၢမ်း ယဝ်ႉလႆႈၶိုၼ်ႈယွင်ႈဝႆႈပႆ ယွင်ႈသၼ်ႇၵႅၼ်ႇၶႅၼ်ႇ လႅၼ်ႈမိုဝ်းၸုၵ်းတီႈသုင် မုင်းတီႈတၢင်ႇ ၵုမ်ႇမႃး ႁဵတ်းဝႆႉ ဢၸႃႇ ၵေႃႈမႃးၵၢၼ်ဝၢင်းယွင်ႈ ၵေႃႈမႃးႁၢမ်ႈၶဝ်ၼမ်သွမ်းပၼ် ၶိုၼ်ႈမႃးၼိူဝ်ၵၢၼ်ၼိူဝ်ယွင်ႈ ၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလဵဝ် လႆႈတိုၵ်းၵုမ်းသုမ်းမၢၵ်ႇႁူဝ် ၵၢၼ်ၸွမ်းထွမ်ႇတီႈၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလူင် ၼၼ်ႉလႄႈ သင်ဝႃႈ ၸိုင်ၵၢၼ်သီႇပိူင် မီးသူၼ်းဢေႃႈ ၸၢင်ႈၵၢၼ်တၢင်းလင် မီးပၢင်ၵေႃႇၸၢင်ႈၶၢၼ်း ယဝ်ႉလႆႈလၢတ်ႈ သဵင်ယႂ်ႇသႂ်ႇ သဵင်လူင်ပုင် သဵင်ယၢမ်းတၢင်း သဵင်လဵၵ်ႉၼမ်ၼၢႆ သဵင်ႁဵင်ၶေႃးၶဵင်ႇ ၶုၵ်းၸႂ် တီႈဢမ်ႇထုၵ်ႇဢမ်ႇဢၢပ်ႇ ၽြႃးတြႃးသင်ႇၶႃႇ ယရၼႃႇ ၵႅဝ်ႈလႄႈ တင်းသၢမ် ၶေႃႈမိူဝ်ႈလႆႈမႃးပွင်မႃးယၢမ်း တူၺ်းယႃႇဝေႇတႃႇ တီႈတၢင်ႇၶႃႈၼႃႈ ၸႂ်ၸႂ်ၼႂ်းၼႂ်း ၸွမ်းၸဝ်ႈၸဝ်ႈၶဝ် ၸိူဝ်းၼႆႉ တင်းသဵင်ႈတင်းလူင် ပဵၼ်ၶွင်မီးၸိူဝ်းၼၼ်ႉလႄႈ သင်မၼေႃးၶႃႈသၢမ်ပိူင် တၢင်းၵႃႈသၢႆတႃ တိသႃႇ ပျႃႇပႃႇတ မိတ်ႉသႃႇၺႃႇၼ တီႈၶႂ်ႈၸႂ်ယူႇသမ်ႉ ၶႂ်ႈၸႂ်တီႈဢမ်ႇလီ ၶႂ်ႈၸႂ်ယူႇသမ်ႉ ၶႂ်ႈၸႂ်တီႈၵႂႃႇသုတ်းသၢင်ႇသၢမ်ပိူင် တၢင်းၵႃႈၼႆႉ မဵတ်ႉတႅမ်ႇ ၸွမ်းသၢၵ်ႈ သုတ်ႉမီးပႃး ဢပုင်ႇဢႃႇၼႃႇ ယူႇတီႈယူႇၼႃႇ ႁူဝ်လူမ်းၶႃႈ ၼွင်ႉမီးသမ်ႉ မၼ်းပဵၼ်ၵႂႃႇ ပဵၼ်ၵႂႃႇ ၵႂႃႇဝႃႈ ယၢမ်းလႂ်ၼႆၵေႃႈ ၶႃႈလႆႈၽိတ်းသီႇ ယႃႇၶႃႈ ၵႃႈၵႃႈ တၢင်းဝႃႈ ၵႃႈၶိင်းၵႃႈၼႆႉ သီႇႁူဝ်ၶႃႈ သွင်တီႈသွင်တီႈ ပဵၼ်ၼူၵ်ႉၽႃႉ ပႃႇမိူင်း တင်းမူတ်းတင်းသဵင်ႈ ႁႂ်ႈပေႃးလႅၼ်ႈသီႇၵေႃႉ ပူႇၸေႃႇၵၼ်တေႃး ၸဝ်ႈၵၼ်တေႃး တီႈၶႃႈၵၼ်တေႃး သင်ႇၶႃႇသြႃႇ ၵျေးၸူး ၸဝ်ႈၶဝ်ၸဝ်ႈ တင်းၶၼ်တင်းၵျွင်း ယႃႇပေလႆႈပဵၼ်ဝူၼ်ႉပဵၼ်ၵၢမ်ႇပဵၼ်တၢမ်ႇ ပႃးဝႆႉသမ်ႇသရႃႇ ၵႂႃႇၼႃႈမိူဝ်းႁိုင် ဢၵျူဝ်းဢႃႇၼိသင်ႇသၢင်ႇ ၽွၼ်းၽလၵုသူဝ်ႇ တၢင်းလီ ၶႃႈလႆႈပီႇသီႇ တီႈဢၵႃႇၶႃႇရၵႃႇ တင်းလႆႈပၢင်းၶဝ်ႈ ယုၵ်ႉယွင်ႈသႃႇသၼႃႇ သၢႆသဵင်ၶိူဝ်းၶမ်း ၽြႃးပဵၼ်ၸဝ်ႈ ၶိုၼ်ႈၵၢၼ်လူင် ယွင်ႈဝၼ်းယူႇလူႇၽဵဝ်ႈ လႆႈၵၢပ်ႈလႆႈလွင်ႈ ဢေႃးၸႃႇရ ၽၼမ်ႇသွင်ပၢၼ်း ဝုတ်ႉထုပိတ်ႉၸေး သီႇတူၼ်ၸဝ်ႈ ၵႂႃႇၸိူင်ႉၼႆ တင်းသဵင်ႈတင်းလူင် ႁႂ်ႈမႃးလႆႈယွၼ်းပဵၼ်ၵုသူဝ်ႇ ဢၵျူဝ်းတၢင်းလီမၼ်း ပေႃးသႃႇႁူဝ်တုမ်ၼႆႉ ၸိုင်ႁႂ်ႈသုၶႃလီ ပဵၼ်ၵၼ်ယဵၼ်ၶျၢမ်းသႃႇ ပႆႇၽိုင်ႈၽုင်မၼ်း ၼၼ်ႉ ယတၼႃႇ တွၼ်ႈၼႆႉ ၸဝ်ႈတင်းသၢမ် ၵုသူဝ်ႇၵႂၢမ်းလီမၼ်း ႁႂ်ႈလႆႈၵေႃႈပဵၼ် ဢပႃႇမႃႇၶဝ် ယုၵ်ႉယွင်ႈၸဝ်ႈ ၽၼ်းၼႆႉ မၵ်ႉၺၢၼ်ႇ ပုၺ်ႇၺႃႇ ၼိပ်ႉပၢၼ်ႇ တြႃးမျၢတ်ႈ ၶၼ်ၶၼ်ဝႆးဝႆး ၵူႈႁိူၼ်း ၵူႈယိင်း ၵူႈၵေႃႉ ၵူႈၵူၼ်း ၵူႈဝတ်ႉ ၵူႈဝၢၼ်ႈ ၵူႈသဵင်ႈ ၵူႈတိူၼ်း ၵူႈမၢၼ်ႇဝၢၼ်ႈ ၵူႈမိူင်းမိူင်း ၸဵမ်ၽူႈမႃးႁွတ်ႈ မႃးႁွတ်ႈ ၶႂ်ႈယွၼ်းသိုပ်ႇၵူႈၵူႈၸဝ်ႈၵၼ်တေႃႈ သြႃႇမျၢတ်ႈၸဝ်ႈ ၵျေးၸူး တၵ်းၵၢၼ် တင်းၵျွင်း ယွင်ႈလွင်ႈတၢင်းပဵၼ် မီးၼင်ႇၼႆၶႃႈဢေႃႈ။ သႃႇထု သႃႇထု သႃႇထု။ ႁဝ်းၶႃႈ တၵႃႇၶိင်းၼၢႆး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ၵူႈၵေႃႉၵူႈၵူၼ်း ႁူမ်ႈၵၼ် သိၶူဝ်းပူႇၸေႃႇၵၼ်တေႃႈၶႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈ တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇ ၼႂ်းၵမ်ႇသၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇႁဵတ်းႁၢႆႉ ယၢမ်းလႂ်ၵၼ်လီ တြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၸဝ်ႈမျၢတ်ႈ သၢမ်ပိူင်ၸိူဝ်းၼႆႉ ၶႃႈမႃးယမ်ႁူဝ် ဝၢင်းႁူဝ်ၵူမ်ႈတေႃႇ ပူႇၸေႃႇ ပုၵ်ႉၵွၼ်ႇၼွၼ်းဝႆႉ တီႈၶႃႈဢေႃႈ။ ၼႆႉၵေႃႈ သူႁဝ်းၸင်ႇမႃး မိူဝ်ႈဢၵၢတ်ႇလူင် လိူၼ် 11 သတၢင်းၵျွတ်ႈၼႆႉ ၶႂ်ႈၸႂ်လႆႈမႃး ဢၸိၼ်ႇၵျႃႇ သၼေႇမဵတ်ႉတႃႇ ၽြႃးပဵၼ်ၸဝ်ႈ ဢွၼ်ဢဝ် တပႄးတပၢၼ်း ရႁၢၼ်းသင်ႇၶႃႇၶဝ်ၸဝ်ႈ ဢွၵ်ႇသေဝႃႇသေသႃႇ တြႃးတေႃႇၸဝ်ႈသေၵေႃႈ ဢွၵ်ႇသေတိုၵ်းတေႃႇသူးသၼ်သူးငိုၼ်းသူးၶမ်း ဢေႇသေ ယူႇၼႂ်းပႃႇသင်ႇၶႃႇ ယူႇၼႂ်းၵၢၼ်ၼႂ်းၵျွင်းၼႆႉၵေႃႈ ပွင်ႇသေ ဢုပုၵ်ႉပဝႃႇရၼႃႇ ပိသၸႃႇရိယေႇ ၶျွတ်ႈဝေႇၼေယ သတ်ႉတဝႃႇ တၼ်ႇႁႃႇ ၽီသၢင် သတ်းၵူၼ်းတင်းလၢႆ ဝႃႈၸိူင်ႉၼင်ႇၼႆ ၶႂ်ႈၸႂ်လႆႈ ယင်းမီးဢၼ်ပဵၼ် ဢုပႃႇသၵ ပိတ်ႉၸေးလေးပႃး တၵႃႇႁဝ်းၶဝ် တႄႇဢဝ်တီႈၸမ်သီႇႁူဝ် ၵႃးသွမ်း သိူင်ႇတိူင်းမိူင်းယၢင်း ၵႃးပၢၼ်း ၸဵမ်တီႈၵႆတၼ်းယၢၼ် ၼွၵ်ႈၽႃႉပႃႈမိူင်း ၵဝ်ႈသိပ်းၸုမ်း ၵူႈႁူဝ်ၵူႈၸုမ်း ၵူႈဝတ်ႉၵူႈဝႃး ၵူႈၽႂ်ၶိင်းမၼ်း ဝတ်ႉၽႂ်ဝႃးမၼ်း သေႃးဢူဝ်းၼူဝ်းၸႃး ၵဵပ်းယုမ်ႇတုမ်ဢဝ် တႃႇၼဝုတ်ႉထု ပိတ်ႉၸေးလေးပႃး ၶိုၼ်ႈလူဝ်ႇတၢင်းတၢင်းဢၶၢၼ်းၶိင်ႇၶႃႈ ဢဝ်ဝႃႇသတၢင်းၵျွတ်ႈၼႆႉ လႆႈမႃးဢွၼ်ၵၼ်ႁွတ်ႈထိုင် တမ်ႈတီႈဝိႁၢၼ်ၵၢၼ်ၵျွင်းၵုင်းၵွင်း ၵျွင်းၼွင်ၽႃ ထႃႇၼသီႇတေႇႁိမ်းၼႆႉ လႆႈမႃးၶိုၼ်ႈၵၢၼ်ၶိုၼ်ႈၵျွင်း လွင်းလူဝ်ႇဝၢင်းတၢင်းတႃႇၼ ႁပ်ႉသိၼ်သီႇလ ထွမ်ႇၼိမိတ်ႈထမ်း ၽြႃးထမ်ႇမတေႇသၼႃႇ မိူဝ်ႈဢၼ်လိူၼ် 11 မူၼ်း ဢၶႃႇလူင်ၼၼ်ႉ ယဝ်ႉၸွတ်ႇႁွတ်ႈပၢႆသေႇၶျႃႇလီငၢမ်း လၢႆးတမ်း 15 တူၵ်း 16 ပွင်ႇ 17 တဝ်ႈ ၶဝ်ႈပဵၼ်ဝၼ်းသီႇၼၼ်ႇ ၵၼ်ႇတေႃးလူင်း လိူၼ် 11 လွင်ႈ 2 ၶမ်ႈ ႁိုဝ်တၼ်းမၼ်း မိူဝ်ႈၼႆႉၼႆၵေႃႈ ဢၼ်ၵိုတ်းဢၼ်ၵျၢင်ႉ တႃႇၼတၢင်းလူႇ ဝုတ်ႉထုပိတ်ႉၸေးသီႇပိူင် ပိတ်ႉၸေးလေးပႃး တႄႇၵႂႃႇတီႈၸမ် ဢမ်ႇၵႃးႁူမ်ႈပႃး တီႈၵႆၵဝ်ႈသိပ်းၸုမ်းလႄႈ သီႇၵႃးသွမ်းၽွင်ႉလၢင်း တင်းမူတ်းတင်းသဵင်ႈၼႆႉ လႆႈမႃးဢွၼ်ၵၼ်သႃႇထု ပုရိသလႄႈ ၸွင်ႇလႆႈမႃးလူႇၵၢပ်ႈဢၢပ်ႈတၢၼ်း တမ်ႈတီႈၽြႃးတြႃးသင်ႇၶႃႇ လဵဝ်ၸဝ်ႈယၢမ်းသင်ႇၶႃႇ တင်းၵၢၼ်တင်းၵျွင်း လႆႈမႃးဢွၼ်ၵၼ်ႁပ်ႉၶၢမ်ႇဢဝ် သရၼႃႇၵုင်ႇၸဝ်ႈသၢမ်ပႃး သိၼ်သီႇႁႃႈပႃး ထွမ်ႇငိၼ်းငိၼ်းထမ်း ပရိမဵတ်ႉတႃႇလႄႈ ထမ်ႇမတေႇသၼႃႇ တြႃးတေႃႇၽြႃးပဵၼ်ၸဝ်ႈ ယဝ်ႉၸွတ်ႇႁွတ်ႈပၢႆသေႇၶျႃႇလီငၢမ်း သေယဝ်ႉယၢမ်းလဵဝ်ၸိူင်ႉၼႆ ၸင်ႇတေၶုၵ်းၸႂ်လႆႈၶႆႈၸႂ်ထူပ်း ဢတ်ႉတၵႃႇယ တူဝ်တူၼ်ၶိင်းႁၢင်ႈၸဝ်ႈၵဝ်ႇ ၽဝ်ႇမိူဝ်ႈၵႃႈၶိင်းၵႃႈၼၢႆး ၵႃႈယိင်းၵႃႈၸၢႆး ပိတ်ႉၸေးလေးပႃး တႄႇၵႂႃႇတီႈၸမ်လႄႈတီႈၵႆ လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပွင် လွင်ႈလူႇတၢင်းတၢၼ်း လႆႈမႃးၶိုၼ်ႈၵၢၼ်လူင်းၵျွင်း လွင်ႈလူႇဝၢင်းတၢင်းတႃႇၼ ၵႃႇလလႂ်ၵႃႇလၼၼ်ႉ ဢၶိင်ႇလႂ်ဢၶိင်ႇၼၼ်ႉ လိူၼ်လႂ်လိူၼ်ၼၼ်ႉ သိၼ်လႂ်သိၼ်ၼၼ်ႉ လႄႈ လႆႈႁဵတ်းဝေႇယႃႇဝိတ်ႉၸ ဢုပထ လူႇဢၼ်လုမ်းလႃး ၽြႃးတြႃးသင်ႇၶႃႇ ယတၼႃႇမဵတ်ႉၸဝ်ႈတင်းသၢမ်ပႃး တီႈၵၢၼ်တီႈၵျွင်း လွင်ႈလႂ်လွင်ႈၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ ဢမ်ႇၵႃး မိူဝ်ႈဢၶႃႇဢွၵ်ႇဝႃႇသတၢင်းၵျွတ်ႈၼႆႉ သမ်ႉလႆႈဢွၼ်ၵၼ်မႃး ပူၵ်းသႅမ် ၵူႈၵႃႈတမ်း ၶွၼ်ႇႁၢင်ႈယွင်ႇၽၢႆးလူမ်း လူႇၵၢပ်ႈဢၢပ်ႈတၢၼ်း ၽြႃးတြႃးသင်ႇၶႃႇ ႁဵတ်းပဵၼ်ဢၶျႃႇၼယၢၼ်ႇ ႁိမ်းၵၢၼ်ႁိမ်းၵျွင်း ယတၼႃႇမဵတ်ႉၸဝ်ႈတင်းသၢမ်ပႃး ၸႃႉဝႃႈၵႂႃႇၸိူဝ်းၼႆႉ တင်းသဵင်ႈတင်းလူင် ဢမ်ႇၸွမ်းႁူႉလႆႈႁၼ်ပဵၼ် ၵူဝ်လႆႈမီးတီႈဝူၼ်ႉၽိတ်း ၵူဝ်လႆႈမီးတီႈလၢတ်ႈၽိတ်း ၵူဝ်လႆႈမီးတီႈႁဵတ်းၽိတ်း ပၢၵ်ႇတၢင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵႃႇယၵမ်ႇဢပျတ်ႈ မီးသွၼ်ႈပဵၼ်ဢမ်ႇၸၢင်ႈၶၢႆ မီးပၢႆၵိၼ်ဢမ်ႇၸၢင်ႈယၢင်ႈ ယဵဝ်ႈလႆႈယဵပ်ႇယမ်ႇ ၶမ်ႈမဝ်းၶမ်ႈ ၵၼႃႇၵႃႇၵတႃႇ ၶႅပ်ႇဢလႃႇၶၢၼ် ယဵဝ်ႈလႆႈၶိုၼ်ႈၵျွင်း ဝႆႈပႆၵျွင်းသၼ်ႇလႄႈ ယၢမ်းမိူဝ်ႈၶဝ်ႈမႃးၼႂ်းဝၢင်းၶွင်ဝၢင်းၵျွင်း ယၢမ်းမိူဝ်ႈၸဝ်ႈၶဝ် ၵႂႃႇပႃႇတၢင်းၵျွင်းသိမ်ႇ ယဵဝ်ႈလႆႈ ႁေႃႈလေႃႉၶၢမ်ႈၵၼႃႇ ႁေႃႈၵႃး ႁေႃႈလႅင် ႁေႃႈလူတ်ႉ ၽႅၵ်ႇပၢၵ်ႇပၼႃႇပလင် ၸိူဝ်းၼႆႉၸဝ်ႈဢၵႃႇ ဢမ်ႇၼၼ်ၼႆၵေႃႈ ယဵဝ်ႈလႆႈတိုဝ်းၵုပ်ႉသုပ်းမၢၵ်ႇႁူဝ် ယဵဝ်ႈလႆႈတိုဝ်းၵုပ်ႉသုပ်းၵႅပ်း ဢမ်ႇၼၼ်ၼႆၵေႃႈ ယဵဝ်ႈလႆႈလူင်တူဝ်လူမ်းၶိင်းသေလႄႈ တုမ်ႇၼမ်ႉမႃး ၶၢႆးၼမ်ႉမုၵ်ႉ တီႈဢၼ်ဢမ်ႇထုၵ်ႇဢမ်ႇဢၢပ်ႈ ၸဝ်ႈဢၵႃႇ ၸိူဝ်းၼၼ်ႉ တင်းသဵင်ႈတင်းလူင် ၵႃႈပဵၼ်ၵႃႇယၵမ်ႇဢပျတ်ႈ ယၢမ်းမိူဝ်ႈ လူဝ်ႇၵႂႃႇလူဝ်ႇပႆ ထုၵ်ႇလႆႈၵူမ်ႈၵႂႃႇၼွမ်းပႆၼႆၵေႃႈ လူင်တူဝ်လူမ်းၶိင်း သမ်ႉဢမ်ႇလႆႈၵူမ်ႈၵႂႃႇၼွမ်းပႆ ၵူဝ်လႆႈပဵၼ်ဢၵႃႇဝႃႉၶျွၵ်ႉပႃး သေသၼ်ႇသေၸွင်ႇ သေလွင်ႈသေပိူင် ၵႃႇယၵမ်ႇဢပျတ်ႈ တင်းသဵင်ႈတင်းလူင်ၼႆၵေႃႈ ၵိုင်ႇၼိုင်ႈ။ ဝၸီႇၵမ်ႇဢပျတ်ႈ မီးသွပ်း မီးပၢၵ်ႇဢမ်ႇၸၢင်ႈၶၢၼ် မီးသွပ်းဢမ်ႇၸၢင်ႈတၢၼ်ႈ မီးပၢၵ်ႇဢမ်ႇၸၢင်ႈၶၢၼ် ယူႇလႆႈတၢၼ်ႈ သဵင်ယႂ်ႇသႂ်ႇသဵင်လူင် ပူင်သဵင်ႁႅင်းတႅင်း သဵင်လဵၵ်ႉၼမ်ႉလၢႆး သဵင်ဢဵၼ်ၶေႃးၶဵင် ယဵဝ်ႈမၼ်းတူၵ်းၵွင်ႈၽွင်ႈသႂ်ႇ တီႈဢမ်ႇထုၵ်ႇဢမ်ႇဢၢပ်ႈ ၽြႃးတြႃးသင်ႇၶႃႇ ယႂ်ႇၼႃႇ မႄႈၸဝ်ႈသၢမ်ပႃး။ မၼေႃးၵမ်ႇဢပျတ်ႈ ဝႃႈၼႆသေၵေႃႈ တၢင်းၵၢင်သၢႆၸႂ် ဢၽိၵ်ႉသႃႇ ပျႃႇပတႃႇ ဝိသႃႇၺႃႇၼ ၸႃႉမဵဝ်းဢၼ်ဢမ်ႇလီၶႆႈၸႂ် ယဵဝ်ႈသမ်ႉလႆႈၶႆႈၸႂ်ၵႂႃႇ၊ ၸႃႉမဵဝ်းဢၼ်လီၶႆႈၸႂ် သမ်ႉဢမ်ႇလႆႈၶႆႈၸႂ်၊ မဵဝ်းဢၼ်လီၶႆႈၸႂ် သမ်ႉဢမ်ႇလႆႈၶႆႈၸႂ် တၢင်းၵႃႇ ဢပုၵ်ႉၵၼ လီၸီႇလီၺႃႇ ႁူဝ်လူမ်းႁၢင်လူမ်း ၸၢၵ်ႈသုၵ်ႈလီပႃး ၸဝ်ႈဢၵႃႇ ၵႃႈပဵၼ်ဢပျတ်ႈ တၢင်းၽိတ်းသိပ်းသၢင်ႇသႅၼ်ၸွင်ႇ သိပ်းလွင်ႈသႅၼ်ပိူင် ၵူဝ်လႆႈပဵၼ်ဢပျတ်ႈ လွင်ႈၸႃႉတၢင်းမၢၵ်ႇ တႃႇႁၢင်ႈတဵင်ၶိင်း ပႃးၵႂႃႇသင်ႇသရႃႇ ၵႂႃႇၼႃႈ မိူဝ်ႈလိုၼ်းယိုၼ်းယၢဝ်း ၶၢဝ်းႁိုင်ဝႃႈ ၸိူင်ႉၼင်ႇၼႆသေ ၸင်ႇတေႁႅၼ်းဢဝ် ၶိူင်ႈလူတ်ႉၶိူင်ႈၶီႇ မွၵ်ႇယႃႈၶဝ်ႈတႅၵ်ႇ ၸိူဝ်းၼႆႉ ၸၢၵ်ႈၸႃႇ တလၢတ်ႇတၢင်ႇပၢၼ် တမ်းၽိူၼ် ပီႈၸုမ်ႇၵုမ်ႇထူၼ်ႈ တဵမ်တၼ်းသေလႄႈ ၽႂ်ၽႂ်မၼ်းမၼ်း မီးတၢင်းၼိုင်ႈ သိုဝ်ႉယုၵ်ႉတၢၼ်ႇ သီႇမွင်ႇ ၸွင်ႇၵွမ်းတူၺ်း သီႇၼပ်ႉယမ် ၽြႃးတြႃးသင်ႇၶႃႇ ဢထိရၼႃႇ တေႃႇမႄႈၸဝ်ႈတင်းသၢမ်သေ မႃးယွၼ်းၽေႇယွၼ်းလွႆး ယွၼ်းသီႇၵူဝ်း ပူႇၸေႃႇၵၼ်ႇတေႃး တၢင်းၽိတ်းၵႃႇယ ဝၸီႇမၼေႃး သူပ်းၸႂ်တူဝ်ၶိင်း ၵၢင်ႇသၢမ်ပႃး တီႈတၢင်းၽြႃးတြႃးသင်ႇၶႃႇ ဢီႈလဵဝ် ၸဝ်ႈယၢၼ်းသင်ႇၶႃႇ တင်းၵၢင်ႇတင်းၵျွင်း ဝႃႈၼႆသေၵေႃႈ ၼႂ်းၶႃႈတၢင်းၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢပျတ်ႈ သိပ်းသၢင်ႇသႅၼ်ပိူင် ၸိူဝ်းၼၼ်ႉ တင်းသဵင်ႈတင်းလူင် ပဵၼ်သေလႄႈသင် ဢမ်ႇပဵၼ်သေလႄႈသင် မီးသေလႄႈသင် ဢမ်ႇမီးသေလႄႈသင် ၸင်ႇၼႆ ယၢမ်းလဵဝ် ၸႃႉဢဝ်ၽြႃးတြႃးသင်ႇၶႃႇ ဢီႈလဵဝ် ၸဝ်ႈယၢၼ်းသင်ႇၶႃႇ တင်းၵၢင်ႇတင်းၵျွင်း တၵ်းတေမႃးၽုတ်းဝၢင်းၽၢင် ပွႆႇပွႆႇဝၢင်းၽၢင် ပၼ်ယႃႇ ႁႂ်ႈလႆႈပဵၼ်ဝူၼ်ႉပဵၼ်ၵၢင်ႇ ပဵၼ်တၢင်ႇပၢင်း ဝႃႈၼႃႇ မိူဝ်ႈႁိုင် ဢၼ်တၵ်းၵွႆး တေပဵၼ်ဢပျတ်ႈတၢင်းၽိတ်း ဢွၼ်ၵႂႃႇပၼ်ၶဝ်ႈလူင်း ထိုင်လႄႈ ဢွၼ်ၵႂႃႇပၼ်ၶဝ်ႈလူင်း ၶမ်တမ်ႇၵႃႇၼၼ်ႉၼၼ်ႉ ဢပႄႇသီႇပႃး တီႈဢၼ်ၼၼ်ႉမႃး ၵေႃႈဝႃႈၼၼ်ႉၵေႃႈ ယႃႇႁႂ်ႈလႆႈၵႂႃႇၶဝ်ႈလူင်းၶမ် ၽူႈငိၼ်းသေတႃႉၵေႃႈ ယႃႇႁႂ်ႈတၢၼ်ႇ ႁႂ်ႈမၼ်းပိၺ်ႇၺႃႇႁပ်ႉတၼ်သေလႄႈ ႁႂ်ႈလႆႈသုၶ ဢၼ်ပဵၼ်ၵတ်းယဵၼ် ၶျၢမ်းသႃႇ ၶျၢမ်းသႃႇ တေႃႇတိုၵ်းသိုၵ်းၶွတ်ႇ မၵ်ႉၽူဝ်ႇၼိပ်ႉပၢၼ်ႇ ယႃႇလၢၼ်ႇယႃႇၵၢင်ႈၼင်ႇၵၼ် ၸဵမ်ၽူႈမႃးႁွတ်ႈ ဢမ်ႇမႃးႁွတ်ႈ တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇ